တေပဵၼ်လွင်ႈသင်ၶိုၼ်ႈမႃး မိူဝ်ႈၵူၼ်းၵိူတ်ႇလုၵ်ႈဢွၵ်ႇမႃးပဵၼ်ပူ 100 ပၢႆတူဝ် ၵၢမ်ႇၸႃႇတႃႇ ၸၼ်ဢဝ်ၼၢင်းၵူၼ်းၽၢၼ်ဢွၼ်ႇ လႆႈမႃးပဵၼ်ၸဝ်ႈၼၢင်းႁေႃၶမ်း လႄႈ ၸၢတ်ႈပၢၼ်လုၵ်ႈပူ 100 ပၢႆတူဝ်ၼၼ်ႉ တေလႆႈထူပ်းလွင်ႈၸိူင်ႉႁိုဝ်လၢႆလၢႆ လႄႈ ဢပုမ်ႇဢၼ်ၼႆႉ တေလီထွမ်ႇလႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၼၢင်းၵိၼ်ပူ 100 ပၢႆတူဝ်။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းလူင်ပႃႇရႃႇၼသီႇ မီးၸဝ်ႈၶုၼ်ႁေႃၶမ်း ဢၼ်မီးၸိုဝ်ႈဝႃႈ ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈ ပဵၼ်ၽူႈဢုပ်ႉပိူင်ႇၽွင်းငမ်း လႄႈ မီးသိၼ်မီးထမ်း။ ၵူၺ်းၵႃႈဝႃႈ ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈၼႆႉ ဢမ်ႇတွၼ်ႉမီးၸဝ်ႈၼၢင်းမေႇသီႇ လႄႈ ဢမ်ႇမီးၵူပ်ႉၵူႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဢၼ်ၸဝ်ႈၶုၼ်ဢိၼ်း လႆႈတူၺ်းလူင်းမႃးႁၼ်ယဝ်ႉၵေႃႈ ၸင်ႇဝူၼ်ႉဝႃႈ ၽူႈသိုပ်ႇပုတ်ႈပလၢင်ႇဝၢၼ်ႈမိူင်း မိူဝ်းၼႃႈၼၼ်ႉ တေဢမ်ႇမီးယဝ်ႉၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈပၼ်ပုၼ်ႈၽွၼ်း ၸဝ်ႈၶုၼ်ၽီပႃးၼိုင်ႈယဝ်ႉ။ မၼ်းၵေႃႈၸင်ႇလႆႈၽၢၼ်ႇသၢင်းႁဵတ်းပဵၼ်ပူ 100 ပၢႆတူဝ် သႂ်ႇတီႈၼႂ်းပၢၼ်ႉၶမ်းယဝ်ႉ။ လႄႈ ၼႂ်းၶမ်ႈၶိုၼ်း မိူဝ်ႈၽွင်းဢၼ်ၵူၼ်းၼွၼ်းလပ်းယဵၼ်ၼၼ်ႉၵေႃႈ ၸဝ်ႈၶုၼ်ၽီပႃးၼိုင်ႈၵေႃႈ ၸင်ႇလႆႈလူင်းမႃးၸွမ်းၼႃႈတီႈပုၼ်ႈၽွၼ်းသေ ဢဝ်ပူ 100 ပၢႆတူဝ်ၼၼ်ႉ မႃးယိုၼ်ႈပၼ်ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈ လၢတ်ႈဝႃႈ သင်ၸိူင်ႉဝႃႈ မီးၵူၼ်းယိင်းၵေႃႉလႂ် ႁတ်းမႃးၵိၼ်ပူ 100 ပၢႆတူဝ်ၼႆႉ ပေႃးသဵင်ႈလႆႈ ပေႃးဝႃႈၼႆၸိုင် ၼၢင်းယိင်းၵေႃႉၼၼ်ႉယဝ်ႉ တေလႆႈၶိုၼ်ႈပဵၼ်ၸဝ်ႈၼၢင်းမေႇသီႇ ၸဝ်ႈၼိူဝ်ႁူဝ်ၼႆယူႇယဝ်ႉ။ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈၵေႃႈ ၸင်ႇလႆႈႁပ်ႉဢဝ်ပၢၼ်ႉပူၼၼ်ႉဝႆႉသေ လႄႈ မိူဝ်ႈဢၼ်ထိုင်မႃးၶၢဝ်းယၢမ်းၵၢင်ၼႂ်မိူင်းလႅင်း ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈၵေႃႈ ၸင်ႇလႆႈမႃးပိုၼ်ၶၢဝ်ႇ လၢတ်ႈၼႄႁႂ်ႈၵူၼ်းဝၢၼ်ႈၵူၼ်းမိူင်းႁူႉဝႃႈ ၵူၼ်းယိင်းသၢဝ်ၵေႃႉလႂ် သင်ၸိူင်ႉဝႃႈ မႃးၵိၼ်ပူ 100 ပၢႆတူဝ်ၼႆႉ သဵင်ႈလႆႈ ပေႃးဝႃႈၼႆၸိုင် တေလႆႈမီးၸၼ်ႉထၢၼ်ႈၶိုၼ်ႈပဵၼ်ၸဝ်ႈၼၢင်းမေႇသီႇ လူင်ဝၢၼ်ႈမိူင်းပႃႇရႃႇၼသီႇၼႆယူႇယဝ်ႉ။ လႄႈ ဢမ်ႇဝႃႈၵူၼ်းယိင်းၸိူဝ်းၼႆႉ တေဢွၼ်ၵၼ်ၶႂ်ႈပဵၼ်ၸဝ်ႈၼၢင်းမေႇသီႇတၢၼ်ႇလႂ်ၵေႃႈ ၵူၺ်းၵႃႈၶဝ်ႁူႉဝႃႈ ၶဝ်တိုၼ်းတေၵိၼ်ဢမ်ႇသဵင်ႈလႆႈ လႄႈ ဢမ်ႇမီးၽႂ်ႁတ်းၵိၼ်။ တေႃႇထိုင်မီးဝၼ်းၼိုင်ႈ မီးယိင်းသၢဝ်လုၵ်ႈၵူၼ်းၽၢၼ်ၵေႃႉၼိုင်ႈ မီးၸိုဝ်ႈဝႃႈ ၼၢင်းၵႅဝ်ႈ။ မၼ်းၼၢင်းၼႆႉ ပဵၼ်ၵူၼ်းၵျိူၵ်ႈၵိၼ်တၢင်းၵိၼ်ယူႇသေ လႄႈ မိူဝ်ႈမၼ်းလႆႈငိၼ်းၶၢဝ်ႇဝႃႈ သင်ၸိူင်ႉဝႃႈ ၵိၼ်ပူသဵင်ႈလႄႈ တေလႆႈပဵၼ်ၸဝ်ႈၼၢင်းမေႇသီႇ မၼ်းၵေႃႈၸင်ႇလႆႈၶဝ်ႈမႃးတီႈၼႂ်းႁၢင်ႈႁေႃၼႆႉသေ ဝူၼ်ႉဝႃႈ သင်ၸိူင်ႉၵိၼ်ပူဢၼ်ၼႆႉသဵင်ႈယဝ်ႉ မၼ်းတေလႆႈမီးငိုၼ်းၶမ်း။ လႄႈ မိူဝ်ႈၽွင်းဢၼ်ၼၢင်းၵႅဝ်ႈလႆႈမႃးၵိၼ်ပူၼိူဝ်မိူင်းၽီၼႆႉၵေႃႈ ပူဢၼ်ၼႆႉ မၼ်းပဵၼ်ပူဢၼ်ဝၢၼ်တႄႉတႄႉ လႄႈ ၵိၼ်ၶဝ်ႈၼမ်တၢၼ်ႇႁိုဝ်ၵေႃႈ မိူၼ်ၼင်ႇဝႃႈဢမ်ႇဢိမ်ႇ။ ၵမ်းၼၼ်ႉ ၼၢင်းၵႅဝ်ႈၵေႃႈ ၵိၼ်သမ်ႉပေႃးသဵင်ႈ။ လႄႈ မိူဝ်ႈယၢမ်းၼင်ႇၼၼ် ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈၵေႃႈ ၸင်ႇလႆႈတူပ်းမိုဝ်းသေ ပၼ်ႁႅင်းၼၢင်းၵႅဝ်ႈ။ လႄႈ ၼၢင်းၵႅဝ်ႈၼႆႉ တေၵိၼ်ၶႅၼ်ႇၵူၺ်းဢမ်ႇၵႃး လႄႈ သမ်ႉပၢႆမီးႁၢင်ႈၽၢင်ဢၼ်ယိၼ်းငႄႈပႃးလႄႈ ပဵၼ်ဢၼ်ထုၵ်ႇၸႂ်ၸဝ်ႈႁေႃၶမ်းတႄႉတႄႉ။ လႄႈ ၼၢင်းၵႅဝ်ႈၵေႃႈ ထိုင်တီႈဝႃႈမၼ်းဝူၼ်ႉမႃး ပိူဝ်ႈတႃႇတေမႃးၵိၼ်ပူသေ လႆႈငိုၼ်းၶမ်းၵူၺ်းသေတႃႉ ၵူၺ်းၵႃႈမိူဝ်ႈလဵဝ် ၵွပ်ႈမၼ်းလႆႈႁၼ်တၢင်းႁၢင်ႈလီၸဝ်ႈၼိူဝ်ႁူဝ်ၵႂႃႇယဝ်ႉသေ မၼ်းၵေႃႈလႆႈမဝ်းၸွမ်းတၢင်းႁၢင်ႈလီၸဝ်ႈၼိူဝ်ႁူဝ်ၵႂႃႇယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈ လႄႈ ၼၢင်းၵႅဝ်ႈၵေႃႈ ၸင်ႇလႆႈၽွမ်ႉၸႂ်ၵၼ်သေ တေပဵၼ်ၽူဝ်လႄႈမေးယူႇၸွမ်းၵၼ်။ လႄႈ ၵမ်းၼၼ်ႉၵေႃႈ တီႈၼႂ်းမိူင်းလူင်ပႃႇရႃႇၼသီႇၵေႃႈ ၸင်ႇလႆႈႁဵတ်းပွႆးပၢင်ၶႅၵ်ႇလူင် ၵိုၼ်းတႄႉၵိုၼ်းဝႃႈ ၶၢဝ်းတၢင်းယူႇ 7 ဝၼ်း 7 ၶိုၼ်း။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၼၢင်းၵႅဝ်ႈၼႆႉ လႆႈၶိုၼ်ႈပဵၼ်ၸဝ်ႈၼၢင်းမေႇသီႇယဝ်ႉၵေႃႈ ၸင်ႇလႆႈၸိုဝ်ႈမႂ်ႇသေ မီးၸိုဝ်ႈဝႃႈ ၼၢင်းၵိၼ်ပူ 100 ပၢႆတူဝ်ၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်မၼ်းလႆႈၶိုၼ်ႈပဵၼ်ၸဝ်ႈၼၢင်းမေႇသီႇလူင် မၼ်းၵေႃႈဢမ်ႇလိုမ်းၵုင်ႇမုၼ် ဢၼ်ပဵၼ်ပေႃႈတင်းမႄႈမၼ်း။ မၼ်းၵေႃႈၸင်ႇသင်ႇႁႂ်ႈသိုၵ်းႁၢၼ်ၸိူဝ်းၼႆႉ ၵႂႃႇႁပ်ႉဢဝ်ဢၼ်ပဵၼ်ပေႃႈလႄႈမႄႈမၼ်းၼၼ်ႉ ႁႂ်ႈၶဝ်ႈမႃးယူႇၸွမ်းၵၼ်တီႈၼႂ်းဝၢင်းႁေႃ။ လႄႈ တီႈၼႂ်းမူႇဝၢၼ်ႈၼႆႉၵေႃႈ မီးယိင်းသၢဝ်ထႅင်ႈၵေႃႉၼိုင်ႈ မီးၸိုဝ်ႈဝႃႈ ၼၢင်းမႃႇလႃႇ။ မိူဝ်ႈဢၼ်မၼ်းလႆႈႁၼ် ၼၢင်းၵႅဝ်ႈၼႆႉ လႆႈလီလႆႈပဵၼ်ယဝ်ႉ မၼ်းၵေႃႈၸင်ႇလႆႈၶွႆ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃးၼႆႉ မၼ်းၵေႃႈဢၢၼ်းပဵၼ်ၵူၼ်းၵေႃႉၼိုင်ႈ ဢၼ်ဢၢၼ်းၵႂႃႇၵိၼ်ပူ 100 ပၢႆတူဝ်ၼၼ်ႉလႆႈ။ ၵူၺ်းၵႃႈ ၵွပ်ႈမၼ်းလႆႈႁူႉၶၢဝ်ႇ တီႈၼႂ်းဝၢင်းႁေႃၼႆႉ တူၵ်းလိုၼ်းၵႂႃႇၼၢင်းၵႅဝ်ႈလႄႈ ၵွပ်ႈပိူဝ်ႈၸိူင်ႉၼၼ် မၼ်းၵေႃႈၸင်ႇလႆႈမီးၸႂ်ဢၼ်ၶွႆလႄႈ ၶႂ်ႈတွပ်ႇတႅၼ်း။ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇႁႃတႆးၵေႃႉမၼ်း ဢၼ်ပဵၼ်မေႃၽီသွင်ၵေႃႉၼႆႉ လႄႈ ၸင်ႇၵႂႃႇၸၢင်ႈဢၼ်ပဵၼ်တႆးၵေႃႉမၼ်းၼၼ်ႉ ႁဵတ်းၵႃႇထႃႇဢၸုၼ်းသႂ်ႇတီႈတူဝ်မၼ်းသေ ၵမ်းၼၼ်ႉၵေႃႈ မိူဝ်ႈဢၼ်မေႃၽီတင်းၵေႃႉ လႆႈႁပ်ႉၵႂၢမ်းသင်ႇသေ ၵမ်းၼၼ်ႉၶႃၵေႃႈ ၸင်ႇလႆႈႁၢင်ႈႁႅၼ်း ဢၼ်ပဵၼ်ၵႃႇထႃႇဢၸုၼ်းၶႃတင်းသဵင်ႈၼၼ်ႉသေ မုၼ်းပဝ်ႇသႂ်ႇပၼ်တီႈတူဝ်ၼၢင်းမႃႇလႃႇ။ လႄႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈၼိူဝ်ႁူဝ်သီႇယုဝႃႇရၢတ်ႈ လူင်းလႄႇၵူၼ်းဝၢၼ်ႈၵူၼ်းမိူင်း လႄႈ လႄႈ သမ်ႉလိူၵ်ႈလိူၵ်ႈၵႂႃႇႁူပ်ႉၵၼ်တင်းၼၢင်းမႃႇလႃႇသေ ၵႃႇထႃႇဢၸုၼ်းၼၼ်ႉၵေႃႈ ၸင်ႇလႆႈၵႂႃႇယိပ်းၵမ်ပႅတ်ႈ ဢွၵ်းဢေႃၸဝ်ႈၼိူဝ်ႁူဝ်သီႇယုဝႃႇလ လႄႈ ထိုင်တီႈမၼ်းသမ်ႉပေႃးပိၼ်ႈတူၵ်းမႃႉ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈၸႂ်ႉၶၢဝ်းယၢမ်းလီသေ ၶဝ်ႈၵႂႃႇႁွပ်ႇဢဝ်ၸဝ်ႈၼိူဝ်ႁူဝ် လႄႈ ဢဝ်ၼမ်ႉမၼ်းၽၢႆးၼႆႉ လုပ်ႇသႂ်ႇပႃး လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၵႃႇထႃႇဢၸုၼ်းၼၼ်ႉ ႁႅင်းၶိုၼ်ႈမႃးသေ ၸဝ်ႈၼိူဝ်ႁူဝ်သီႇယုဝႃႇလၵေႃႈ ၸင်ႇလႆႈလိုပ်ႈဢဝ်ၼၢင်းၵိၼ်ပူၼႆႉ ဢွၵ်ႇၵႂႃႇသေ ႁႂ်ႈၵႂႃႇပဵၼ်ၼၢင်းၸၼ်ႉတႅမ်ႇ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၵိၼ်ပူၵေႃႈ ၸင်ႇလႆႈတိူဝ်ႉဢူၵ်းတိူဝ်ႉၸႂ်ၼႃႇ။ မိူဝ်ႈလဵဝ်ၼႆႉ ဢၼ်ပဵၼ်ၸဝ်ႈၼိူဝ်ႁူဝ်သီႇယုဝႃႇလၵေႃႈ ဢမ်ႇမီးၼမ်ႉၸႂ်ဢဵၼ်းလူ။ ၵူၺ်းၵႃႈဝႃႈ ၵွပ်ႈမိူဝ်ႈလဵဝ်ၼႆႉ ၼၢင်းၵိၼ်ပူၵေႃႈ တိုၵ်ႉၸပ်းတွင်ႉဝႆႉယူႇသေ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈယူႇပၼ်ၸၼ်ႉတႅမ်ႇဝႆႉသေ လႄႈ ၽၢႆႇတၢင်းၼၢင်းမႃႇလႃႇၵေႃႈ ဢမ်ႇပႆႇယွမ်းလွင်ႈၸႂ်ၶႂ်ႈပေႉပုၼ်ႈပိူၼ်ႈၼၼ်ႉ ယွၼ်ႉမၼ်းၵူဝ်ဝႃႈ ပေႃးဝၼ်းၼိုင်ႈမႃး ၼၢင်းၵႅဝ်ႈၼႆႉ မီးလုၵ်ႈမႃး ပေႃးဝႃႈၼႆၸိုင် ၵႃႇထႃႇလမ်မၼ်းၼၼ်ႉ တေသိူမ်ႈႁၢႆၵႂႃႇၵွႆးၵမ်းလွႆးလွႆး။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ငိုၼ်းၼႆႉ ၵႂႃႇမွၼ်ပရေႃးႁိတ်ႈ လႄႈ တင်းၼၢင်းၸႂ်ႉ လႄႈ မေႃၵိူတ်ႇတီႈၼႂ်းႁၢင်ႈႁေႃၼႆႉဝႆႉသေ ႁႂ်ႈမႃးပဵၼ်ၸုမ်းမၼ်း လႄႈ မိူဝ်ႈၽွင်းဢၼ်ၼၢင်းၵိၼ်ပူတေၵိူတ်ႇလုၵ်ႈမၼ်းမႃးၼၼ်ႉၵေႃႈ ၸဝ်ႈၼိူဝ်ႁူဝ်သီႇယုဝႃႇလၵေႃႈ ဢမ်ႇယူႇတီႈဝၢၼ်ႈမိူင်း လႄႈ ၼႃႈတီႈပုၼ်ႈၽွၼ်းဢၼ်ၼႆႉၵေႃႈ ၸင်ႇလႆႈတူၵ်းယူႇတီႈၼႂ်းမိုဝ်းၼၢင်းမႃႇလႃႇ လႄႈ ၸုမ်းမၼ်းတင်းသဵင်ႈတင်းမူတ်း။ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈဢွၼ်ၵၼ်သႂ်ႇၺၢၼ်ႇၵၼ်ဝႆႉသေ သင်ဝႃႈၼၢင်းၵႅဝ်ႈၼႆႉ ၵိူတ်ႇလုၵ်ႈမၼ်းမႃး ပေႃးဝႃႈၼႆၸိုင် ႁႂ်ႈဢၼ်ပဵၼ်မေႃၵိူတ်ႇၼၼ်ႉ ဢဝ်လုၵ်ႈမၼ်းၵႂႃႇပႅတ်ႈတႃႉၼႆသေ ၵူၺ်းၵႃႈပႅၵ်ႇပိူင်ႈ မိူဝ်ႈဢၼ်ၼၢင်းၵိၼ်ပူၵိူတ်ႇလုၵ်ႈမၼ်းဢွၵ်ႇမႃးၼၼ်ႉ ဢမ်ႇၸႂ်ႈၵူၼ်း ၵူၺ်းၵႃႈပဵၼ်ပူလၢႆလၢႆ မီးပဵၼ် 100 ပၢႆတူဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈတူၵ်းၸႂ်ၼႃႇ မိူဝ်ႈလႆႈႁၼ်ၸိူင်ႉၼင်ႇၼၼ်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈမႃးထၢမ်ၵၼ်တင်း ဢၼ်ပဵၼ်တႆးၵေႃႉမေႃၽီမၼ်း လႄႈ ၵမ်းၼၼ်ႉ တႆးၵေႃႉမၼ်းၸင်ႇဝႃႈ ပူၸိူဝ်းၼႆႉ ဝၼ်းမိူဝ်းၼႃႈ ၶဝ်ၸၢင်ႈႁဵၼ်းပဵၼ်ၵူၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမႃႇလႃႇ ၸင်ႇသင်ႇႁႂ်ႈၵူၼ်းမေႃၵိူတ်ႇၼၼ်ႉ ဢဝ်ပူၼၼ်ႉဢွၵ်ႇၵႂႃႇသေ ၵႂႃႇဢွႆႇ ဢၼ်ပဵၼ်မႄႈမူတူဝ်ၼိုင်ႈ ယူႇတီႈၼႂ်းၶွၵ်ႈၼႆႉ။ ၵူၺ်းၵႃႈ မႄႈမူတူဝ်ၼႆႉ ဢမ်ႇၵိၼ် ၵွပ်ႈမၼ်းႁူႉလီယူႇယဝ်ႉဝႃႈ ပူၸိူဝ်းၼႆႉ ပဵၼ်လုၵ်ႈၶွင်ၼၢင်းၵႅဝ်ႈၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဢီးလူလႄႈ ၸင်ႇလႆႈၵၢပ်ႈဢဝ်ပူၸိူဝ်းၼႆႉ သႂ်ႇဝႆႉတီႈၼႂ်းသူပ်းမၼ်းတင်းမူတ်း လႄႈ ၵမ်းၼၼ်ႉၵေႃႈ မိူဝ်ႈဢၼ်ၼၢင်းမႃႇလႃႇလႆႈႁူႉဝႃႈ ပူၸိူဝ်းၼၼ်ႉ ထုၵ်ႇၵႂႃႇဢွႆႇပၼ်မူယဝ်ႉ မၼ်းၵေႃႈၸင်ႇသင်ႇႁႂ်ႈဢၼ်ပဵၼ်မႄႈထဝ်ႈၵေႃႉၼႆႉ ဢဝ်ပွတ်းမႆႉၼႆႉမႃးတၢင်သေ လႄႈ မၼ်းၵေႃႈၸင်ႇလၢတ်ႈၼႄၵူၼ်းဝၢၼ်ႈၵူၼ်းမိူင်းဝႃႈ ၼၢင်းၵိၼ်ပူၵိူတ်ႇလုၵ်ႈဢွၵ်ႇမႃးပဵၼ်ပွတ်းမႆႉၵူၺ်း။ လႄႈ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ်သီႇယုဝႃႇလၢတ်ႈ ပွၵ်ႈမႃးၶိုၼ်းဝၢၼ်ႈမိူင်းၼၼ်ႉ ၸူမ်းသိူဝ်းသေ တေၵႂႃႇႁႃၼၢင်းၵႅဝ်ႈ။ ၵူၺ်းၵႃႈ မိူဝ်ႈဢၼ်မၼ်းလႆႈၵႂႃႇႁၼ်ၼၼ်ႉ လုၵ်ႈၶွင်ၼၢင်းၵႅဝ်ႈၼႆႉၵေႃႈ သမ်ႉပဵၼ်ပွတ်းမႆႉၵူၺ်းသေ ၵမ်းၼၼ်ႉ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈဢဝ်ၵႃႇထႃႇဢၸုၼ်းမၼ်းယိပ်းၵမ် ဢၼ်ပဵၼ်ၸဝ်ႈၼိူဝ်ႁူဝ်သီႇယုဝႃႇလၢတ်ႈ ထႅင်ႈၵမ်းၼိုင်ႈသေ ၸင်ႇလႆႈသေႃႇသူၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလၢတ်ႈတီႈၸဝ်ႈၼိူဝ်ႁူဝ်ဝႃႈ ဢၼ်ပဵၼ်ၼၢင်းၵႅဝ်ႈၼႆႉ ပဵၼ်ၵူၼ်းၶိူၵ်ႈဝၢၼ်ႈၶိူၵ်ႈမိူင်းၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်သီႇယုဝႃႇလၢတ်ႈၵေႃႈ ၸင်ႇသင်ႇႁႂ်ႈသိုၵ်းႁၢၼ်ၼႆႉ ၵႂႃႇတတ်းၶေႃး ၼၢင်းၵိၼ်ပူၵမ်းလဵဝ်။ ၵူၺ်းၵႃႈ ဢမၢတ်ႈၽွင်းမိူင်းၶဝ် ၸင်ႇဝႃႈ မၼ်းပဵၼ်လွင်ႈဢမ်ႇလီ ဢမ်ႇထုၵ်ႇလီႁဵတ်းၼႆသေ ၵမ်းၼၼ်ႉ ၸဝ်ႈၼိူဝ်ႁူဝ်ၵေႃႈ ၸင်ႇသင်ႇႁႂ်ႈဢၼ်ပဵၼ်ၼၢင်းၵိၼ်ပူၼႆႉ ၵႂႃႇယူႇတီႈၼႂ်းၶွၵ်ႈမႃႉသေ ပဵၼ်ၵူၼ်းၸဵတ်ႉၸဵတ်ႉထူထူ ပဵၼ်ၵူၼ်းပႂ်ႉၽဵဝ်ႈၶီႈဝူဝ်း ထူဝ်းၶီႈမႃႉယူႇ ႁဵတ်းၸိူင်ႉၼၼ်။ တႄႉသမ်ႉဝႃႈ ၼၢင်းၵိၼ်ပူၼႆႉ တေတူၵ်းတႅမ်ႇယဝ်ႉသေတႃႉ ၼၢင်းမႃႇလႃႇၼႆႉၵေႃႈ ဢမ်ႇမီးလွင်ႈၸႂ်ဢဵတ်းလူမၼ်း လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈမႃးတူၺ်းတီႈၶွၵ်ႈမူ ၶႂ်ႈႁူႉဝႃႈ မႄႈမူတူဝ်ၼႆႉ လႆႈၵိၼ်လုၵ်ႈၼၢင်းၵိၼ်ပူတႄႉယူႇႁႃႉၼႆသေ ၵူၺ်းၵႃႈဝႃႈ မိူဝ်ႈဢၼ်ၼၢင်းမႃႇလႃႇလႆႈမႃးႁၼ်ၼၼ်ႉၵေႃႈ တူၵ်းၸႂ် ၵွပ်ႈပိူဝ်ႈဝႃႈ မႄႈမူတူဝ်ၼႆႉ မၼ်းဢမ်ႇလႆႈဢိုၼ်လုၵ်ႈၼၢင်းၵိၼ်ပူ မၼ်းဢဝ်ပူ 100 ပၢႆတူဝ်ၼၼ်ႉ ဢူမ်ဝႆႉယူႇတီႈၼႂ်းသူပ်းမၼ်း လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈၸႂ်လမ်ၼႃႇ ၸင်ႇသင်ႇႁႂ်ႈၵူၼ်းပႂ်ႉၶွၵ်ႈမူၼၼ်ႉဝႃႈ မိူဝ်ႈၽုၵ်ႈမႃး ႁႂ်ႈႁႅမ်ဢဝ်မူမႄႈတူဝ်ၼႆႉ ၵႂႃႇပဵၼ်ၽၵ်းမၼ်းတႃႉၼႆသေ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႂ်ႈမူတူဝ်ၼႆႉ ၶၢႆးလုၵ်ႈပူၼၼ်ႉဢွၵ်ႇမႃး တင်းသူပ်းမၼ်း တင်းသဵင်ႈတင်းမူတ်း။ ၵူၺ်းၵႃႈဝႃႈ ဢၼ်ပဵၼ်မႄႈမူတူဝ်ၼႆႉၵေႃႈ ဢမ်ႇယွမ်းၶၢႆး။ ၽိူဝ်ႇထႅင်ႈဝၼ်းၼိုင်ႈမႃး မၼ်းၵေႃႈၸင်ႇလႆႈမႃးငွၵ်ႈတူၺ်း ယဝ်ႉၵေႃႈ မၼ်းဢမ်ႇႁၼ်ပူၸိူဝ်းၼၼ်ႉယဝ်ႉသေ ၵမ်းၼၼ်ႉၵေႃႈ ၸင်ႇသင်ႇႁႂ်ႈၵူၼ်းပႂ်ႉၶွၵ်ႈမူၼႆႉဝႃႈ ယႃႇပေၶႃႈႁႅမ်ယဝ်ႉ မႄႈမူတူဝ်ၼႆႉၼႆသေ လႄႈ ဢၼ်ပဵၼ်ၶႃႈၸႂ်ႉၼၢင်းမႃႇလႃႇၵေႃႈ ဢွၵ်ႇၸွမ်းႁႃပူ 100 ပၢႆတူဝ်ၼၼ်ႉ လႄႈ မိူဝ်ႈၽွင်းဢၼ်ၶဝ်ႁႃဢမ်ႇႁၼ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မႄႈမူၼႆႉ လႆႈဢဝ်လုၵ်ႈပူၸိူဝ်းၼၼ်ႉ ၵႂႃႇၶၢႆးပၼ်မႄႈၸၢင်ႉဝႆႉယဝ်ႉသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ၵွပ်ႈ ပိူဝ်ႈၸၢင်ႉၼႆႉ မၼ်းႁူႉဝႃႈ ပူၸိူဝ်းၼႆႉ ပဵၼ်လုၵ်ႈၶွင်ၼၢင်းၵႅဝ်ႈၼႆသေ ၵမ်းၼၼ်ႉၵေႃႈ မိူဝ်ႈဢၼ်ၶႃႈၸႂ်ႉၼၢင်းမႃႇလႃႇ ႁႃပူ 100 ပၢႆတူဝ် ဢမ်ႇႁၼ်ယဝ်ႉၵေႃႈ မၼ်းၸင်ႇလႆႈမိူဝ်းလၢတ်ႈၶၢဝ်ႇတီႈၼၢင်းမႃႇလႃႇသေ ၼၢင်းမႃႇလႃႇၵေႃႈ ၵႂႃႇပိုင်ႈဢိင်တႆးၵေႃႉဢၼ်ပဵၼ်မေႃၽီမၼ်းၼၼ်ႉသေ ၵမ်းၼၼ်ႉၵေႃႈ ၸင်ႇႁဵတ်းၵႅင်ႈဢမ်ႇယူႇလီယဝ်ႉ လၢတ်ႈတီႈၸဝ်ႈၼိူဝ်ႁူဝ်သေ မေႃတွၵ်ႇလူင်ၵေႃႈ ၸင်ႇဝႃႈ ဢၼ်ပဵၼ်ၸဝ်ႈၼၢင်းမႄႇသီႇၼႆႉ ၵွပ်ႈပိူဝ်ႈဝႃႈ မီးၽီၶဝ်ႈဝႆႉယူႇတီႈၼႂ်းတူဝ်မၼ်းသေ မၼ်းထုၵ်ႇလီလႆႈၵိၼ်ႁူဝ်ၸႂ်ၸၢင်ႉၼႆသေ မိူဝ်ႈဢၼ်ၸဝ်ႈၼိူဝ်ႁူဝ် သီႇယုဝႃႇရၢတ်ႈ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ သင်ႇၵူၼ်း ႁႂ်ႈၵႂႃႇၶႃႈႁႅမ်တၢႆပႅတ်ႈမႄႈၸၢင်ႉတူဝ်ၼၼ်ႉၼႆသေ မိူဝ်ႈဢၼ်မႄႈၸၢင်ႉတူဝ်ၼႆႉ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၽၢင်ႁူႉသေ ပၢႆႈၶဝ်ႈမႃးတီႈၼႂ်းပႃႇထိူၼ်ႇယဝ်ႉ ၸင်ႇလႆႈဢဝ်လုၵ်ႈပူ 100 ပၢႆတူဝ်ၼၼ်ႉ မႃးၶၢင်းၶၢႆပၼ်ၸဝ်ႈပေႃႈယသေႇ လႄႈ မိူဝ်ႈဢၼ်ၸဝ်ႈပေႃႈယသေႇ လႆႈႁၼ်ပူၸိူဝ်းၼႆႉယဝ်ႉၵေႃႈ မၼ်းၸင်ႇလႆႈငိၼ်းဢီးလူၶဝ်ၸိူဝ်းၼႆႉၼႃႇ လႄႈ မိူဝ်ႈၶၢဝ်းယၢမ်းႁိုင်ၵႂႃႇ ၶဝ်ၵေႃႈၸင်ႇလႆႈလၢႆႈႁၢင်ႈၶၢပ်ႈတူဝ်မႃးပဵၼ်လုၵ်ႈဢွၼ်ႇၸၢႆး 100 ၵေႃႉ လႄႈ ပဵၼ်လုၵ်ႈယိင်းၵေႃႉၼိုင်ႈ လႄႈ ၵမ်းၼၼ်ႉ မိူဝ်ႈဢၼ်ၸဝ်ႈပေႃႈယသေႇ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ မၼ်းၵေႃႈၸင်ႇလႆႈတၢင်ႇၸိုဝ်ႈပၼ်လုၵ်ႈဢွၼ်ႇယိင်းၼႆႉဝႃႈ ၵႅဝ်ႈၽိမ်းၽႃး လႄႈ ၵမ်းၼၼ်ႉၵေႃႈ ၸင်ႇလႆႈၶတ်းၸႂ်လဵင်ႉလူလုၵ်ႈဢွၼ်ႇ 100 ပၢႆၵေႃႉ ယူႇတီႈၼႂ်းပႃႇထိူၼ်ႇၼႆႉ တႅၵ်ႈသမ်ႉဝႃႈ တေမီးလွင်ႈယၢပ်ႇၽိုတ်ႇၵႃႈႁိုဝ်ၵေႃႈယဝ်ႉ ၸဝ်ႈယသေႇပႃးၼႆႉၵေႃႈ ဢမ်ႇတွၼ်ႉပွင်ႉၶၢင်း မၼ်းၵေႃႈမီးတၢင်းသိူဝ်းၸႂ် လႄႈ ၽၢႆႇတၢင်းဢၼ်ပဵၼ်ၼၢင်းမႃႇလႃႇၼႆႉ မိူဝ်ႈမၼ်းႁူႉဝႃႈ ၸၢင်ႉတူဝ်ၼၼ်ႉပၢႆႈဢွၵ်ႇၵႂႃႇယဝ်ႉၼၼ်ႉၵေႃႈ ၸႂ်ဢမ်ႇလီသေဢိတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈၵႂႃႇပိုင်ႈဢိင် တႆးၵေႃႉမၼ်း ဢၼ်ပဵၼ်မေႃၽီၼႆႉထႅင်ႈၵမ်းၼိုင်ႈ လႄႈ ၵမ်းၼၼ်ႉ တႆးၵေႃႉမၼ်းၸင်ႇလၢတ်ႈဝႃႈ လုၵ်ႈဢွၼ်ႇ 100 ပၢႆၵေႃႉၼၼ်ႉ လႆႈမီးဢသၢၵ်ႈသေ ယူႇၸွမ်းၸဝ်ႈပေႃႈယသေႇ မီးယူႇတီႈၼႂ်းၵၢင်ပႃႇထိူၼ်ႇလိုဝ်ႉ။ လႄႈ မိူဝ်ႈဢၼ်ၼၢင်းမႃႇလႃႇ လႆႈႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈႁဵတ်းပွႆးလူႇပွႆးတၢၼ်း လူႇၼမ်ႉလူႇၶဝ်ႈသေ ၵမ်းၼၼ်ႉၵေႃႈ သူင်ႇၵူၼ်းၼႆႉ ႁႂ်ႈၵႂႃႇပၢင်းဢဝ်ၸဝ်ႈပေႃႈယသေႇၼႆႉ ၶဝ်ႈမႃးတီႈၼႂ်းမိူင်း လႄႈ မိူဝ်ႈၽွင်းဢၼ်ၸဝ်ႈပေႃႈယသေႇ လႆႈႁပ်ႉၵႂၢမ်းပၢင်းယဝ်ႉၵေႃႈ မၼ်းဢမ်ႇမိူဝ်းဢမ်ႇလႆႈ မၼ်းၵေႃႈၵႃႈတေလႆႈပွႆႇပၼ်လုၵ်ႈဢွၼ်ႇ 100 ၵေႃႉၼႆႉ ယူႇဝႆႉတီႈၼႂ်းပႃႇထိူၼ်ႇသေ လႄႈ ၽၢႆႇတၢင်းၼၢင်းမႃႇလႃႇၵေႃႈ ၸင်ႇလႆႈၸတ်းၵၢၼ် ႁႂ်ႈသိုၵ်းႁၢၼ်မၼ်းသၢမ်ၵေႃႉ ဢဝ်ၶဝ်ႈၽၵ်း ဢၼ်မီးၵွင်ႉဝၼ်းၼၼ်ႉသေ ႁႂ်ႈသိုၵ်းႁၢၼ်မၼ်းၼႆႉ ၵႂႃႇပၼ်လုၵ်ႈဢွၼ်ႇ 100 ပၢႆၵေႃႉၼၼ်ႉ လၢတ်ႈၶဝ်ဝႃႈ ၸဝ်ႈပူႇယသေႇပၼ်မႃး လႄႈ လုၵ်ႈဢွၼ်ႇၸိူဝ်းၼႆႉၵေႃႈ ပိူဝ်ႈဢမ်ႇႁူႉသင်လႄႈ ၶဝ်ၵေႃႈၸင်ႇလႆႈဢွၼ်ၵၼ်ၸူမ်းၵိၼ်ၶဝ်ႈၽၵ်းၸိူဝ်းၼၼ်ႉသေ လႄႈ မိူဝ်ႈၽွင်းဢၼ်လုၵ်ႈဢွၼ်ႇၸိူဝ်းၼႆႉ တိုၵ်ႉၵိၼ်ၶဝ်ႈၽၵ်းယူႇၼၼ်ႉ သိုၵ်းႁၢၼ်သၢမ်ၵေႃႉၵေႃႈ ယူႇတီႈၵႆၵႆသေ ပႂ်ႉၶျွင်းတူၺ်း လႄႈ မိူဝ်ႈၽွင်းဢၼ်လုၵ်ႈဢွၼ်ႇၸိူဝ်းၼႆႉ လႆႈတၢႆၵႂႃႇယဝ်ႉၼၼ်ႉၵေႃႈ သိုၵ်းႁၢၼ်သၢမ်ၵေႃႉၵေႃႈ ၸင်ႇလႆႈႁေႃႇဢဝ်ၶဝ်ႈၽၵ်းၶဝ်သေ ပွၵ်ႈမိူဝ်းၶိုၼ်း လႄႈ ၸဝ်ႈပေႃႈယသေႇ မိူဝ်ႈမၼ်းလႆႈႁပ်ႉသုင်းၶဝ်ႈၽၵ်း ဢၼ်ၸဝ်ႈၼၢင်းလူႇတၢၼ်းမၼ်းယဝ်ႉၵေႃႈ မၼ်းၸင်ႇၼႅတ်ႈပွၵ်ႈမႃး ၵွပ်ႈပိူဝ်ႈဝႃႈ မၼ်းၸႂ်တိတ်းလုၵ်ႈဢွၼ်ႇမၼ်း ၵူၺ်းၵႃႈ လွင်ႈဢၼ်မၼ်းမႃးႁၼ်ၼၼ်ႉၵေႃႈ ၸင်ႇႁဵတ်းႁႂ်ႈၼမ်ႉတႃမၼ်းယိုင်ႈလူင်လူင်းမႃး ၵွပ်ႈပိူဝ်ႈဝႃႈ တၢင်းၵႄႈၶႅၼ်ႇမၼ်း ပဵၼ်ၸဝ်ႈပေႃႈယသေႇ ထမ်ႇမတႃႇၵူၺ်းလႄႈ ဢမ်ႇၸၢင်ႈပုၵ်းၶဝ်လုၵ်ႉၶိုၼ်ႈမႃးလႆႈ မၼ်းၵေႃႈၵႃႈတေလႆႈၶုတ်းၽင် လုၵ်ႈဢွၼ်ႇ 100 ပၢႆၵေႃႉၼၼ်ႉ ဝႆႉယူႇတီႈႁိမ်းသုမ်ႉမၼ်း လႄႈ မိူဝ်ႈၽွင်းဢၼ်ၵၢင်ၶိုၼ်းၼၼ်ႉၵေႃႈ ၸင်ႇလႆႈမီးၽူၼ်လူင်လူမ်းလူင်ႁႅင်းၼႃႇသေ လႄႈ မိူဝ်ႈၽွင်းဢၼ်ၵၢင်ၼႂ်ၸဝ်ႉမႃးၼၼ်ႉၵေႃႈ ဢၼ်ပဵၼ်ၸဝ်ႈပေႃႈယသေႇၵေႃႈ ၸင်ႇလႆႈမႃးႁၼ် သူၼ်မွၵ်ႇ 100 ပၢႆတူၼ်ႈ မီးယူႇတီႈႁိမ်းၶၢင်ႈႁိူၼ်းမၼ်း လႄႈ မီးလူင်ၼိုင်ႈ ဢၼ်ပဵၼ်သီပႅၵ်ႇပိူင်ႈပိူင်ႈ ၵွပ်ႈပိူဝ်ႈမၼ်းၽုတ်းၵီႈဢွၵ်ႇမႃး ပဵၼ်သီလိူင်သေ လႄႈ ၸဝ်ႈပေႃႈယသေႇၵေႃႈ မီးတၢင်းသိူဝ်းၸႂ်ၼႃႇ မိူဝ်ႈမၼ်းလႆႈႁၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ မၼ်းၸၢင်ႈမီးၶၢဝ်းယၢမ်း တီႈလုၵ်ႈဢွၼ်ႇၸိူဝ်းၼႆႉ တေမီးဢသၢၵ်ႈမႃးထႅင်ႈၵမ်းၼိုင်ႈၼႆသေ ၸဝ်ႈပေႃႈယသေႇၵေႃႈ ၸင်ႇလႆႈၶတ်းၸႂ်ၵျၢင်ႉၵမ်သေ မႃးႁူတ်းပၼ်တူၼ်ႈမွၵ်ႇၸိူဝ်းၼႆႉယူႇၵူႈဝၼ်း လႄႈ မုင်ႈမွင်းဝၼ်းဢၼ် လုၵ်ႈမၼ်း 100 ပၢႆၵေႃႉၼၼ်ႉ တေမီးဢသၢၵ်ႈမႃးၶိုၼ်း လႄႈ ဝၼ်းမိူဝ်ႈၼႆႉၵေႃႈ မိူဝ်ႈၽွင်းဢၼ်ၸဝ်ႈပေႃႈယသေႇ ၵႂႃႇလႄႇတီႈၼႂ်းပႃႇထိူၼ်ႇၵေႃႈ ၸင်ႇလႆႈမီးမူးသိူဝ်းၵေႃႉၼိုင်ႈ မႃးထိုင်တီႈသုမ်ႉၸဝ်ႈပေႃႈယသေႇၼႆႉသေ မႃးႁၼ်သူၼ်မွၵ်ႇဢၼ်ႁၢင်ႈလီ မီးယူႇတီႈႁိမ်းၶၢင်ႈသုမ်ႉၸဝ်ႈပေႃႈယသေႇ လႄႈ မီးမွၵ်ႇလူင်ၼိုင်ႈ ဢၼ်သီပႅၵ်ႇပိူင်ႈပိူၼ်ႈ ပဵၼ်သီလိူင် မိူဝ်ႈဢၼ်မူးသိူဝ်း တိုၵ်ႉဢၢင်ႈငႃႈမိုဝ်းသေ ဢၢင်ႈတေပိတ်းမၼ်းယဝ်ႉ ဢၢၼ်းမႃးၼူမ်တူၺ်းၼၼ်ႉ တိုၵ်ႉဢဝ်မိုဝ်းငႃသႂ်ႇၵူၺ်းၵေႃႈ ၸင်ႇလႆႈမီးသဵင်လုၵ်ႈဢွၼ်ႇယိင်းႁွင်ႉသႅၼ်ႇသေ မၼ်းလၢတ်ႈဝႃႈ ပီႈၶႃႈ တေမီးၵူၼ်းမႃးပိတ်းဢဝ်ၼွင်ႉၵႂႃႇယဝ်ႉၼႆသေၼၼ်ႉၵေႃႈ မွၵ်ႇၸိူဝ်းၼၼ်ႉ ၸင်ႇလႆႈႁွင်ႉသဵင်လင်ဢွၵ်ႇမႃးတင်းသူၼ်။ မိူဝ်ႈဢၼ်မူးသိူဝ်းၵေႃႉၼႆႉ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈတူၵ်းၸႂ်သေ ၼႅတ်ႈလႅၼ်ႈပၢႆႈၵမ်းလဵဝ် လႄႈ မူးသိူဝ်းၵေႃႉၼႆႉၵေႃႈ ၸင်ႇလႅၼ်ႈလႅၼ်ႈမိူဝ်းတီႈၼႂ်းဝၢင်းႁေႃယဝ်ႉ ၵွပ်ႈပိူဝ်ႈဝႃႈ မၼ်းဢၢၼ်းမိူဝ်းၶၢႆၶၢဝ်ႇ ၵွပ်ႈပိူဝ်ႈဝႃႈ မၼ်းႁၼ်မွၵ်ႇဢၼ်လၢတ်ႈၵႂၢမ်းလႆႈၼႆသေ လႄႈ မိူဝ်ႈၽွင်းဢၼ်မၼ်းမိူဝ်းထိုင်သေ ထၢမ်ႁႃၸဝ်ႈၼိူဝ်ႁူဝ် သီႇယုဝႃႇရၢတ်ႈၼၼ်ႉၵေႃႈ ၸဝ်ႈၼိူဝ်ႁူဝ်ဢမ်ႇယူႇတီႈဝၢၼ်ႈမိူင်း။ မိူဝ်ႈလဵဝ်ၼႆႉ မီးၸဝ်ႈၼၢင်းမႄႈသီႇမႃႇလႃႇၼႆႉၵူၺ်း။ လႄႈၵမ်းၼၼ်ႉၵေႃႈ မၼ်းၸင်ႇလႆႈဢဝ်ၶၢဝ်ႇဢၼ်ၼၼ်ႉမႃးၶၢႆပၼ် ၸဝ်ႈၼၢင်းမႄႈသီႇ ဢၼ်မႃးမီးၸိုဝ်ႈဝႃႈမႃႇလႃႇၼႆႉသေ မိူဝ်ႈဢၼ်ၸဝ်ႈၼၢင်းမႄႈသီႇမႃႇလႃႇ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ မၼ်းၵေႃႈၸင်ႇဝူၼ်ႉဝႃႈ ၶႄႉတေပဵၼ်လုၵ်ႈဢွၼ်ႇ 100 ပၢႆၵေႃႉၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၸွၵ်းၶမ်းၼႆႉမႃးပၼ် မူႇသိူဝ်ႇၵေႃႉၼႆႉယဝ်ႉ သွပ်ႉသႅပ်ႉလၢတ်ႈၼႄမၼ်းဝႃႈ ယႃႇပေဢဝ်လွင်ႈၼႆႉၵႂႃႇလၢတ်ႈၼႄၽႂ်ၼႃႉၼႆသေ လႄႈမိူဝ်ႈဢၼ်မူႇသိူဝ်ႇလႆႈငိုၼ်းၶမ်းမႃးၼမ်ယဝ်ႉၵေႃႈ မၼ်းၵေႃႈၸင်ႇဢမ်ႇလၢတ်ႈလွင်ႈၼႆႉ။ လႄႈၵမ်းၼၼ်ႉ ၽၢႆႇတၢင်းၼၢင်းမႃႇလႃႇၵေႃႈ ၸင်ႇလႆႈသင်ႇႁႂ်ႈၶႃႈၸႂ်ႉသိုၵ်းႁၢၼ်မၼ်းၼႆႉ ၵႂႃႇၶျွင်းတူၺ်း သူၼ်မွၵ်ႇဢၼ်မီးယူႇတီႈႁိမ်းၶၢင်ႈသုမ်ႉၸဝ်ႈပေႃႈယႃႇသေႇၼၼ်ႉၼႆသေ လႄႈမိူဝ်ႈၽွင်းဢၼ်ၸဝ်ႈပေႃႈယႃႇသေႇဢမ်ႇယူႇၼၼ်ႉၵေႃႈ သိုၵ်းႁၢၼ်သၢမ်ၵေႃႉၵေႃႈ ၸင်ႇလႆႈမႃးထူၺ်ႈဢဝ်မွၵ်ႇၸိူဝ်းၼႆႉသေ ၵႂႃႇၽၢတ်ႇလူင်းတီႈၼႂ်းၼမ်ႉၼၼ်ႉ တင်းသဵင်ႈတင်းမူတ်း။ မိူဝ်ႈဢၼ်ၸဝ်ႈပေႃႈယႃႇသေႇၵႂႃႇတၢင်းၼွၵ်ႈသေ တိုၵ်ႉဢၢင်ႈတေမႃးလၢတ်ႈတေႃႇဢၼ်ပဵၼ်လုၵ်ႈမၼ်း တီႈၼႂ်းသူၼ်မၼ်းၼႆႉယူႇၼၼ်ႉၵေႃႈ ၸင်ႇလႆႈတူၵ်းၸႂ်လူင်ၵႂႃႇ ၵွပ်ႈပိူဝ်ႈဝႃႈ တူၼ်ႈမွၵ်ႇၸိူဝ်းၼႆႉလႄႈ ႁၢႆၵႂႃႇတင်းသဵင်ႈတင်းမူတ်းယဝ်ႉ။ လႄႈဢၼ်ပဵၼ်ၸဝ်ႈပေႃႈယႃႇသေႇၵေႃႈ ၸင်ႇလႆႈငိၼ်းတိူဝ်ႉၸႂ် ၵူၺ်းၵႃႈဝႃႈ ႁူႉဝႆႉယူႇတီႈၼႂ်းၸႂ်မၼ်းဝႃႈ လုၵ်ႈဢွၼ်ႇ 100 ပၢႆၵေႃႉၼၼ်ႉ ယင်းတိုၵ်ႉမီးဢသၢၵ်ႈယူႇ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈၼမ်ႉၵတ်ႉမၼ်း ဢမ်ႇၼမ်ပဵင်းပေႃးလႄႈ ဢမ်ႇၸၢင်ႈသွမ်းသွၵ်ႈႁႃၶဝ် လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်မွၵ်ႇ 100 ပၢႆလူင်ၼႆႉၵေႃႈ ၸင်ႇလႆႈလႆလူင်းမႃးၸွမ်းၼမ်ႉသေ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ၸင်ႇလႆႈမႃးထိုင်သႂ်ႇတီႈႁိမ်းၶၢင်ႈႁိူၼ်း ပူႇထဝ်ႈလႄႈၼၢႆးထဝ်ႈသွင်ၵေႃႉၼႆႉသေ လႄႈၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၶဝ်ႁၼ်ပူႇထဝ်ႈလႄႈၼၢႆးထဝ်ႈၼႆႉ ဢၢပ်ႈတေပဵၼ်ၵူၼ်းလီၼၼ်ႉ လူင်မွၵ်ႇသီလိူင်ၵေႃႈ ၸင်ႇလႆႈၶိုၼ်ႈမႃးၸူးမႄႈထဝ်ႈၼႆႉသေ လႄႈမႄႈထဝ်ႈၵေႃႈ ၸင်ႇလႆႈၵဵပ်းဢဝ်မွၵ်ႇၸိူဝ်းၼႆႉသေ မိူဝ်းႁဵတ်းတိုၵ်းယဝ်ႉ ၽုၵ်ႇဝႆႉတီႈႁိမ်းၶၢင်ႈႁိူၼ်းၵႂႃႇတင်းသွင် လႄႈၶတ်းၸႂ်ႁူတ်းပၼ်ၼမ်ႉမၼ်းယူႇၵူႈဝၼ်း။ လႄႈဝၼ်းၼိုင်ႈ မိူဝ်ႈဢၼ်ၶႃသွင်ၵေႃႉၽူဝ်မေး လႆႈၵႂႃႇႁၼ်တီႈၶုမ်မွၵ်ႇဢၼ်ၶႃၽင်ဝႆႉၼၼ်ႉၵေႃႈ ၸင်ႇလႆႈၵိုင်ႉၵၢင်ႉယဵၼ်းပဵၼ် လုၵ်ႈဢွၼ်ႇၸၢႆး 100 ပၢႆၵေႃႉၵႂႃႇၵမ်းလဵဝ်။ ဢၼ်ပဵၼ်ပူႇထဝ်ႈၼၢႆးထဝ်ႈသွင်ၵေႃႉၼႆႉၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ်ၼႃႇ။ ၵူၺ်းၵႃႈ ထႅင်ႈလွင်ႈၼိုင်ႈၵေႃႈ ၶႃတင်းသွင်ၼႆႉ ဢမ်ႇမီးလုၵ်ႈမီးလၢၼ် မိူဝ်ႈလႆႈႁူႉဝႃႈ လုၵ်ႈဢွၼ်ႇၸိူဝ်းၼႆႉ လႆႈၽၢၼ်ႇလွင်ႈႁၢႆႉႁၢႆႉမႃးတင်းၼမ်ၼႆသေ ၶႃၵေႃႈၸင်ႇလႆႈငိၼ်းဢီးလူသေ ၵဵပ်းဢဝ်ၶဝ်တင်းသဵင်ႈၼႆႉလဵင်ႉလူဝႆႉ။ လႄႈမီးဝၼ်းၼိုင်ႈ ဢၼ်ပဵၼ်ၸဝ်ႈၶုၼ်ဢိၼ်း လႆႈႁူႉဝႃႈ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇႁူႉဝႃႈတူဝ်ၶဝ်ပဵၼ်ၽႂ် ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလူင်းမႃးၼႄတူဝ်သေ မႃးယူႇတီႈၼႂ်းၵႄႈလုၵ်ႈဢွၼ်ႇၸိူဝ်းၼႆႉယဝ်ႉ လၢတ်ႈၼႄၶဝ်ဝႃႈ ဢူႈမႄႈၶဝ်ပဵၼ်ၽႂ် လႄႈၸင်ႇလႆႈဢဝ်ၵႆႇတူဝ်ၼိုင်ႈမႃးပၼ်လုၵ်ႈဢွၼ်ႇၸိူဝ်းၼႆႉ လၢတ်ႈၶဝ်ဝႃႈ ႁဝ်းဢဝ်ၵႆႇတူဝ်ၼႆႉ ၵႂႃႇယွၼ်းတေႃႇၵၼ်တင်းၸဝ်ႈၶုၼ်ႁေႃၶမ်း လႄႈပုၼ်ႈတႃႇၼွင်ႉၽိမ်းၽႃး တေလႆႈဢွမ်ၵျႃႉၶႅၼ်ႇဢၼ်ၼႆႉ ၶႂ်ႈလႆႈဢီႈသင်ၵေႃႈ ယွၼ်းလႆႈၵူႈၸိူဝ်ႉၵူႈလွင်ႈ။ လႄႈမိူဝ်ႈၶဝ်ပီႈၼွင်ႉႁူႉဝႃႈ ပေႃႈၶဝ်ပဵၼ်ၸဝ်ႈၶုၼ်ႁေႃၶမ်းၼၼ်ႉ ၶဝ်ၵေႃႈၸင်ႇလႆႈဝူၼ်ႉဢၢၼ်းၶဝ်ႈၵႂႃႇတီႈၼႂ်းဝၢင်းသေ ၵႅဝ်ႈၽိမ်းၽႃးၵေႃႈ ၸင်ႇလႆႈယွၼ်းသိူဝ်ႈၶူဝ်းဢၼ်ႁၢင်ႈလီ ပုၼ်ႈတႃႇၶဝ်ပီႈၼွင်ႉတင်းမူတ်း။ လႄႈၵမ်းၼၼ်ႉၵေႃႈ ၶဝ်သႂ်ႇသိူဝ်ႈၶူဝ်းဢၼ်မိူၼ်ၵၼ်တင်းမူတ်းယဝ်ႉ ၶဝ်ႈၵႂႃႇတီႈၼႂ်းဝၢင်း။ လုၵ်ႈဢွၼ်ႇၸၢႆးၵေႃႈ ၸင်ႇလႆႈဢွၼ်ၵၼ်ၵႂႃႇယွၼ်းၵျေႃႇၵႆႇၵၼ်တင်းၸဝ်ႈၶုၼ်ႁေႃၶမ်း။ ၵမ်းၼၼ်ႉၵေႃႈ မိူဝ်ႈဢၼ်ၸဝ်ႈၶုၼ်ႁေႃၶမ်းလႆႈငိၼ်းယဝ်ႉၵေႃႈ ၸင်ႇလႆႈႁွင်ႉၶူဝ်။ ၵမ်းၼၼ်ႉ ၼွင်ႉၵႅဝ်ႈၽိမ်းၽႃး ၸင်ႇလၢတ်ႈဝႃႈ သင်ၸိူင်ႉဝႃႈ ၸဝ်ႈၶုၼ်ႁေႃၶမ်းပႄႉ ပေႃးဝႃႈၼႆၸိုင် တေႁဵတ်းပၼ်ၵူႈၸိူဝ်ႉၵူႈလွင်ႈ ပုၼ်ႈတႃႇၸဝ်ႈၶုၼ်ႁေႃၶမ်း။ လႄႈၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၸဝ်ႈၶုၼ်ႁေႃၶမ်းၼႆႉ ဢမ်ႇယုမ်ႇထႅင်ႈ။ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းသုမ်းၸိုင် လုၵ်ႈဢွၼ်ႇၸိူဝ်းၼႆႉ တေယွၼ်းၽႄဢဝ်မိူင်းထႅင်ႈၶိုင်ႈၼိုင်ႈ။ ၵမ်းၼၼ်ႉ ၼွင်ႉၵႅဝ်ႈၽိမ်းၽႃး ၸင်ႇလၢတ်ႈဝႃႈ ပေႃးၶႂ်ႈႁၼ်ဝႃႈ ႁဵတ်းလႆႈဢမ်ႇႁဵတ်းလႆႈ ပေႃးဝႃႈၼႆၸိုင် ႁႂ်ႈၸွမ်းမႃး။ ၵမ်းၼၼ်ႉ ၼွင်ႉၵႅဝ်ႈၽိမ်းၽႃး ၸင်ႇလႆႈႁွင်ႉၸၢင်ႉၽိူၵ်ႇတူဝ်ၼိုင်ႈ မႃးၼႄငဝ်းတီႈယိူင်းဢုမ်ဢၼ်ၼၼ်ႉသေ ၵမ်းၼၼ်ႉၵေႃႈ ၸဝ်ႈၶုၼ်ႁေႃၶမ်း ၸင်ႇလႆႈၽွမ်ႉတေႃႇၵႆႇၵၼ်တင်းလုၵ်ႈဢွၼ်ႇၸိူဝ်းၼႆႉၵမ်းလဵဝ်။ လႄႈၵမ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၵႆႇတူဝ်ၼႆႉ ပဵၼ်ၵႆႇလုၵ်ႉမႃးတီႈမိူင်းၽီလႄႈ ၸင်ႇလႆႈပေႉၵႆႇတီႈၼႂ်းဝၢၼ်ႈမိူင်းၼႆႉတင်းမူတ်း။ လႄႈၵမ်းၼၼ်ႉၵေႃႈ ၸဝ်ႈၶုၼ်ႁေႃၶမ်းၵေႃႈ ၵႃႈတေလႆႈႁဵတ်းၸွမ်းၼင်ႇၵႂၢမ်းမၼ်ႈၵႅၼ်ႇ တေလႆႈယုၵ်ႉဝၢၼ်ႈမိူင်းၼႆႉၶိုင်ႈၼိုင်ႈ ပၼ်လုၵ်ႈဢွၼ်ႇၸိူဝ်းၼႆႉ။ လႄႈၵမ်းၼၼ်ႉၵေႃႈ မိူဝ်ႈၽွင်းၸဝ်ႈၶုၼ်ႁေႃၶမ်း တိုၵ်ႉၼင်ႈငဝ်ယူႇၼၼ်ႉၵေႃႈ လုၵ်ႈဢွၼ်ႇၸၢႆးၸိူဝ်းၼႆႉ ၸင်ႇဝႃႈ တေဢမ်ႇဢဝ်ဝၢၼ်ႈမိူင်း ၵူၺ်းၵႃႈ တေယွၼ်းဢဝ်ၵူၼ်းယိင်းၵေႃႉၼိုင်ႈ။ ၵမ်းၼၼ်ႉၵေႃႈ ၸဝ်ႈၼႂ်ႁူဝ် ၸင်ႇလၢတ်ႈဝႃႈ လၢတ်ႈမႃးလႄႈ ပဵၼ်ၽႂ်။ ၵမ်းၼၼ်ႉ လုၵ်ႈဢွၼ်ႇၸိူဝ်းၼႆႉ ၸင်ႇဢွၼ်ၵၼ်လၢတ်ႈဝႃႈ တေယွၼ်းဢဝ်ၼၢင်းၵႅဝ်ႈ ၸဝ်ႈၼၢင်းမႄႈသီႇၵဝ်ႇၼၼ်ႉၼႆသေ လႄႈၵမ်းၼၼ်ႉၵေႃႈ ၸဝ်ႈၼႂ်ႁူဝ် ပွႆႇၼၢင်းၵႅဝ်ႈၼႆႉဢွၵ်ႇမႃး။ လႄႈၵမ်းၼၼ်ႉ လုၵ်ႈဢွၼ်ႇၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်ႁွင်ႉႁႆႈသေ ၶဝ်ႈၵႂႃႇၵွတ်ႇၵေႃႉပဵၼ်မႄႈၵမ်းလဵဝ်။ လႄႈၼၢင်းၵႅဝ်ႈၵေႃႈ ႁူႉထိုင်တီႈၼႂ်းၸႂ်မၼ်းဝႃႈ လုၵ်ႈဢွၼ်ႇၸိူဝ်းၼႆႉ ပဵၼ်လုၵ်ႈမၼ်း။ ၸဝ်ႈၼိူဝ်ႁူဝ်တႄႉ တိုၵ်ႉဝူၼ်ႉၵွင်ႈယူႇ ပဵၼ်လွင်ႈဢီႈသင်။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမႃႇလႃႇၵေႃႈ ၸင်ႇလႆႈဢၢၼ်းႁဵတ်းဢၸုၼ်းသႂ်ႇၸဝ်ႈၼိူဝ်ႁူဝ်ထႅင်ႈပွၵ်ႈၼိုင်ႈ။ ၵူၺ်းၵႃႈ ပွၵ်ႈၼႆႉ ၸဝ်ႈၶုၼ်ဢိၼ်းလႆႈႁႄႉႁၢမ်ႈဝႆႉသေ မၼ်းၵေႃႈႁဵတ်းဢမ်ႇလႆႈလႄႈ ပၼ်ၶၢဝ်းယၢမ်း လုၵ်ႈဢွၼ်ႇၸိူဝ်းၼႆႉၵေႃႈ ၸင်ႇလႆႈလၢတ်ႈၼႄလွင်ႈတႄႉတင်းသဵင်ႈတင်းမူတ်း ဝႃႈလွင်ႈတႄႉတင်းသဵင်ႈတင်းမူတ်းၼႆႉ ယူႇတီႈၼၢင်းမႃႇလႃႇၵေႃႉလဵဝ် လႆႈႁဵတ်းဢၸုၼ်းသႂ်ႇၸဝ်ႈၼိူဝ်ႁူဝ်ယဝ်ႉ။ ၸဵမ်မိူဝ်ႈၶဝ်ပီႈၼွင်ႉၵိူတ်ႇမႃး လႄႈၵေႃႈ ၼၢင်းမႃႇလႃႇၼႆႉ လႆႈဢဝ်ၶဝ်ပီႈၼွင်ႉၵႂႃႇပၼ်မူၵိၼ် လႄႈ ထိုင်တီႈလွတ်ႈမႃးယဝ်ႉၵေႃႈ တေသူင်ႇၵူၼ်းၵႂႃႇႁဵတ်းႁၢႆႉလၢႆပွၵ်ႈလၢႆၵမ်း။ မိူဝ်ႈၸဝ်ႈၼိူဝ်ႁူဝ်သီႇဝလၢတ်ႈ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ ၸင်ႇလႆႈၺွပ်းဢဝ်ၼၢင်းမႃႇလႃႇၼႆႉ ၶႃႈႁႅမ်တၢႆပႅတ်ႈ လႄႈ တႄႇဢဝ်မိူဝ်ႈၼၼ်ႉမႃး ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈယုၵ်ႉဢဝ် ဢၼ်ပဵၼ်ၼၢင်းၵႅဝ်ႈၼႆႉ ၶိုၼ်ႈမႃးပဵၼ်ၸဝ်ႈၼၢင်းမႄႇသီႇသေ လႄႈ လုၵ်ႈဢွၼ်ႇ 100 ပၢႆၵေႃႉၵေႃႈ ယူႇတေႃႇထိုင်ၶဝ်ပီႈၼွင်ႉ ပေႃးၵေႃႉယႂ်ႇပဵၼ်မၢဝ်ႇပဵၼ်သၢဝ်သေ တေၼႃႈႁိူၼ်းၵႂႃႇႁင်းၽႂ်ႁင်းမၼ်းယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၼၢင်းၵိၼ်ပူ ဢၼ်ၶႃႈလႆႈဢဝ်မႃးၶႆႈၼႄ လႄႈၵေႃႈလႄႈ ၽူႈပၼ်ႁႅင်းၶႃႈၵူႈၵေႃႉၼၼ်ႉၶႃႈဢေႃႈ။ ၶွပ်ႈၸႂ်တီႈပႂ်ႉထွမ်ႇလႄႈပၼ်ႁႅင်းယူႇတႃႇသေႇၶႃႈ။ ထူပ်းၵၼ်ဢပုမ်ႇမႂ်ႇတၢင်းၼႃႈၶႃႈၵူႈၵေႃႉ မႂ်ႇသုင်ၶႃႈ။